သႅၼ်းၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်းၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်းၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်ႉ မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ။ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်း ၽၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတၢၼ်းသိူဝ်း ႁႂ်ႈမူၼ်ႈသိူဝ်း ၽၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတၢၼ်းသိူဝ်း ႁႂ်ႈမူၼ်ႈသိူဝ်း ၽၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတၢၼ်းသိူဝ်း ႁႂ်ႈမူၼ်ႈသိူဝ်း ၽၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတၢၼ်းသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တၢင်းမူၼ်ႈဢမ်ႇႁူမ်ႇငိုၼ်း ပိူၼ်ႈလၢတ်ႈႁဝ်းယႃႇၶတ်း၊ တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃႇတၢပ်ႈလဵၼ်ႈႁဵတ်းႁူၺ်ႈ၊ တၢင်းၵျၢမ်ႇဢမ်ႇႁူမ်ႇသၢႆ ယႃႇၵႃႉၶၢႆႁူမ်ႇၵုၼ်ႇ၊ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း၊ တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးပေႃး မၼေႃးၵၢမ်ႇ မၵ်းႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်းႁူဝ်ၸႂ်ပီႈၼွင်ႉတႆး လႆႈဢဝ်သႅင်ၽႆးၸႃႉ ၵႃႉၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းယဵၼ်ႇငႄႈ ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃး ၼင်ႇၼႆၵေႃႈ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး တၵ်းတေလႆႈမီးတၢင်းၵဵဝ်ႇၸႃး ႁဝ်းၶႃႈတေလႆႈဝူၺ်ႇမဵတ်ႉတႃႇ တႃႇဝုၼ်ႇပုၼ်ႈၽွၼ်း တီႈယၢမ်ႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး ၽွင်းယၢမ်း တႃႇတီႈတေလႆႈ ပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇ တႃႇတီႈတေလႆႈ ၵိလိတ်ႈၵႄႈၶႆမူၼ်ႉမႄး တႃႇပုၼ်ႈပုၼ်ႈၽွၼ်း တၢင်းၽူဝ်တၢင်းမေး ၼင်ႇႁိုဝ်ႁိူၼ်းယေး ဢုၵ်ႉၸႃႇပိၵ်ႉၸေး ၼႃႈႁိူၼ်း တေၶိုၼ်ႈယႂ်ႇတူဝ်းတွၼ်း မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇၵႂႃႇၼႃႈ ပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇ ပဵၼ်ပုၼ်ႈၽွၼ်းလီၼႃႇၶႃႈ ၼႂ်းၸၢတ်ႈပၢၼ်ၵူၼ်း။ ယွၼ်းၽိတ်ႈမွၵ်ႇလၢတ်ႈပၼ် ၽိတ်ႈပၢင်းထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ဢဝ်တၢင်းလႅင်းပၢင်ႇ ၸွႆႈၵၼ်ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းတၢင်းသဵင်ႈ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းၼိုင်ႈမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇသႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇသႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇသႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶၢပ်ႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇ ၸွမ်းၸိုဝ်ႈမၼ်း တႃႇၼႃႇလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼ တၢင်းလီ ၵွင်မူးၵုသူဝ်ႇ ဢလူဝ်ႇ ၼႂ်းၸၢတ်ႈပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင် ႁွမ်သိမ်းၵုသူဝ်ႇ ၽွၼ်းလီ ပႃႇရမီႇ ၵၢမ်ႇၸႃႇတႃႇ ဝႃႇသၼႃႇ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇ တီႈဢဝ်ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၸႂ်ႉၸၢမ်းႁပ်ႉၶၢမ်ႇ ၽွၼ်းလီ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ၵူၼ်းႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈၸႂ်ႉၸၢမ်းႁပ်ႉၶၢမ်ႇ ဢဝ်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေး ၼႃႈႁိူၼ်းတႃယေးၵေႃႈ ႁႂ်ႈၸဝ်ႈလႆႈပဵၼ် ပေႃႈၶမ်းမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၵူဝ်းၵႆႇ ၽႆးၸပ်းတဵၼ်းတႆး ၼႂ်းဝၼ်းတၼင်းလႃး ဝၼ်းၸၼ် တီႈ 15 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉ လႄႈၵႃႈ ပီႈၼွင်ႉတႆးႁဝ်း တီႈလႆႈႁူပ်ႉထူပ်းၺႃး လိူၼ် 10 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး မိူဝ်ႈၼႆႉၼႆၵေႃႈ သၼ်ႇတႃႇၵၢင်ၸႂ် တီႈလႆႈပၢတ်ႈထၼႃႇ သူးတွင်းထိုင် ဢထိထၢၼ်ႇ တေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ႁႂ်ႈၸဝ်ႈလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃး ပၢတ်ႈထၼႃႇ တၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ပၢတ်ႈထၼႃႇ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ တႃႇဝုၼ်ႇပုၼ်ႈၽွၼ်း ၼႂ်းၸၢတ်ႈပၢၼ်ၵူၼ်း လွင်ႈၼႃႈႁိူၼ်းတႃယေးၵေႃႈ ႁႂ်ႈမူၼ်ႈ၊ လွင်ႈသိူဝ်းလူၼ်းမူၼ်ႈပျေႃႇၵေႃႈ ႁႂ်ႈလႆႈထူပ်းၺႃး၊ လွင်ႈၵဵဝ်ႇၸႃးၵေႃႈ ႁႂ်ႈလႆႈဢွင်ႇပွင်ဝႃႈ ၸဵမ်ထူၼ်ႈ တဵမ်ထူၼ်ႈ ၸေးၸုင်ႇတူဝ်ႈတွၼ်းၵၼ်ၵႂႃႇၼႃႈ ၵူႈတီႈၵူႈတၢင်း ၵူႈၸဝ်ႈၵူႈပႃးသေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း၊ ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၸဵမ်ဢၼ်ၵုင်ႇၽြႃး တြႃး သင်ႇၶႃႇ၊ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ၊ ၵုင်ႇၵူၼ်းမုၼ်ငဝ်း သြႃႇသမႃး ၶူးဝႃးၸဝ်ႈႁဝ်းၶႃႈ၊ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ၊ ဢၽိၸႆး ၶၢဝ်ပီမဝ်ႇၵႃႈ ၵဵဝ်ႇၸႃး ၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈဢေႃႈ။ တီႈယူႇၼႂ်းလႅမ်ႈတဵၼ်း ဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵုမ်ႇၵမ်ၼွမ်းဝႆႈ တေႃႇပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ၊ သီႇလပႃႇရမီႇ၊ ၼဵၵ်ႉၶမ်ႇမပႃႇရမီႇ၊ ပိင်ႇၺႃႇပႃႇရမီႇ၊ ဝီႇရိယပႃႇရမီႇ၊ ၶၼ်ႇတီႇပႃႇရမီႇ၊ သဵတ်ႉၸႃႇပႃႇရမီႇ၊ ဢထိထၢၼ်ႇပႃႇရမီႇ၊ မဵတ်ႉတႃႇပႃႇရမီႇ၊ ဢုပဵၵ်ႉၶႃႇပႃႇရမီႇ ယွၼ်းၽိတ်ႈယွၼ်းပၢင်း တေႃႇၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵုမ်ႇၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ၸဵမ်ဢၼ်ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေး ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵ်ႉၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတိ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႈတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸၢၵ်ႇၵုင်ႇၵွမ်ႈၼွမ်းဝႆႈၽိတ်ႈပၢင်း ႁွတ်ႈၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈဢေႃႈ။ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃး သူၸဝ်ႈၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ၽေႇသွၼ်ၶျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢတ်ႉတရႃႇသ သြႃႇပမွၵ်ႉၵ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်ႈ ၵျၢမ်းယႃ ၵႃႇထႃႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ၽီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸႅတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီးၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃးမဝ်ႇၵႃး ယွၼ်းၽိတ်ႈပၢင်း ၸဵမ်ဢၼ် တႃႇၼတၢင်းလီ ၵွင်းမူးၵုသူဝ်ႇ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တီႈႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း လႆႈၶုပ်ႉၵၢၼ်ဝၢၼ်ဝႆႉ ႁဵတ်းႁၢင်ႈသၢင်ႈပွင်မႃးဝႆႉ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ထိုင်ၽွင်းယၢမ်း ၼႃႇလီႇၵွင်းမွင်းယၢမ်း လႆႈလီယဝ်ႉၼႆလႄႈ ၶႅၼ်းတေႃႈ ဢၵျူဝ်းၼမ်တွၼ်းၽွၼ်းလီ ၵုသူဝ်ႇပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး လႆႈပဵၼ်ပွၵ်ႈမျႃးထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်း ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈၵူဝ်းၵႆႇ ၽႆးၸပ်းတဵၼ်းတႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 15 လိူၼ် 10 လွင်ႈ 8 ၶမ်ႈ ဝၼ်းမိူဝ်ႈၼႆႉ သူးတွင်းပၢတ်ႉထၼႃႇ တၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီးမဝ်ႇၵႃး။ ၸိူဝ်းၸႃႉမီးတၢင်းၵျူဝ်းၸႃးပၢတ်ႉထၼႃႇ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼၼ်ႉၵေႃႈ ၶႅၼ်းတေႃႈ ၵၢမ်ႇၸတႃႇဝႃႇသၼႃႇ တၢၼ်ႇတေလႆႈထိုၵ်ႇ ငိုၼ်းသွင်း ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈၵေႃႈ ႁႂ်ႈၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵျူဝ်းၸႃးပၢတ်ႉထၼႃႇ တႃႇတီႈတေလႆႈ ၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ပၢတ်ႉထၼႃႇ ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ ၵေႃႇတင်းသူတင်းႁဝ်း ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇဢႃႇယုၽွၼ်းလီ ၵေႃႈပွင်ႇဝႃႈ ႁႂ်ႈတၼ်းလႆႈပဵၼ်ပေႃႈၶမ်းမႄႈၸၢင်ႉ လူင်းဢလၢင်းလွင်ႈလႂ် သၼ်ႇတႃႇၵၢင်ၸႂ် ပၢတ်ႉထၼႃႇ တီႈသူးတွင်းတိူင်ႇၼၼ်ႉ ၸဵဝ်းလႆႈၵႂႃႇႁွတ်ႈၽႅဝ် ႁွတ်ႈၽႅဝ်ယဝ်ႉၵေႃႈ လႆႈၸႂ်ႉၸမ် ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 15 ၼႂ်းလိူၼ်ႁူၺ်ႇထီႉ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 လွင်ႈ 8 ၶမ်ႈၶႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃး။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 10 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်ႇတင်ႈ ႁူပ်ႉထူပ်းထိုၵ်ႇၺႃး ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ မီးပၵ်းပိူင်လႄႈ မီးယိူင်းမၢႆၼၼ်ႉ ပိူၼ်ႈလႄႇၵၼ်ႁဵတ်းႁႅၵ်ႈၵေႃႇတင်ႈ ပုၵ်ႇတင်ႈ ပဵၼ်ဝၼ်းဢွၼ်တၢင်းသုတ်း ႁူပ်ႉထူပ်းၺႃး ဝၼ်းပွၵ်ႈတႃႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႈ ပုတ်ႈလႄႈသုၵ်းၶႃႈဢေႃႈ။ ပေႃးပဵၼ်လိူၼ် 10 ၼေႃႈ ၵူၺ်းၼႃႇ ၶႃႈႁဝ်းပဵၼ်ၵူၼ်းပွၵ်ႈတႃႁူးလႄႈသွၵ်ႈၵျႃႇလူး ပေႃးၸေးလေး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 10 ၸွင်ႇလႆႈ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 10 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းတေလႆႈလပ်း ၵိၵ်ႉတေလႆႈလပ်း 15 ၶမ်ႈ တေၵႂႃႇပဵၼ်လိူၼ် 10 လွင်ႈ 15 ၶမ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 22 ၼႆႉယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ လွင်ႈ 8 ၶမ်ႈယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်း မိူင်းတႆးလႄႈ မိူင်းထႆး။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ တိမ်ႇလီတႄႉၸႃႉ ႁဵတ်းႁၢင်ႈသၢင်ႈပွင် ႁဵတ်းႁႅၵ်ႈပဵၼ်ဝၼ်းဢွၼ်တၢင်းသုတ်းၼၼ်ႉ မိူဝ်ႈၼႆႉ တၢင်းတိမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႉၸႃႉ ဢွၵ်ႇၵႂႃႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉဢွၼ်ႇၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵႂႃႇတူၵ်းတၢင်းလူႉတၢင်းသုမ်း ႁူပ်ႉထူပ်းၽေးၶဵၼ် ဢၼ်ႇတရႄႇ ၵႂႃႇၺႃးၸူၼ်ပူႇပၢတ်ႇဝႃႈ ၵႂႃႇႁႆႇၽူဝ်မႂ်ႇထႅင်ႈဝႃႈ ၵႂႃႇမီးမေးမႂ်ႇထႅင်ႈဝႃႈ ၸႃႉၸိူဝ်းၼႆႉလူး။ ၸႃႉၸိူဝ်းၼႆႉ ပိူၼ်ႈဢမ်ႇလီ ဢမ်ႇလီႁဵတ်း ပီႈၼွင်ႉႁဝ်းၶႃႈ။ ၼၢင်းယိင်းပိူၼ်ႈလၵ်းလႅမ်တႄႉ ပိူၼ်ႈဢမ်ႇပၼ်ၽူဝ်ပိူၼ်ႈၵႂႃႇ၊ ၵူၼ်းၸၢႆးပိူၼ်ႈလၵ်းလႅမ် ပိူၼ်ႈၵေႃႈဢမ်ႇပၼ်ပိူၼ်ႈမေးပိူၼ်ႈၵႂႃႇ ၵႂႃႇၼွၼ်းဝၼ်းဝူင်ႈလိူၼ်ပီ ဢမ်ႇပဵၼ်ပုၼ်ႈၽွၼ်းလီလွင်ႈၼႆႉ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မိူဝ်ႈၼႆႉဢေႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈမၢဝ်ႇသၢဝ်ၶႃႈ။ ဢမ်ႇလီတႄႉၸႃႉ မၼ်းၵႅၼ်ႇ ပၼ်ၶတိသႅတ်ႈၸႃႇ သွင်မင်ႇၵလႃႇ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းသိၼ်ဝၼ်းၽြႃး တိုၵ်ႉယူႇၼႂ်းဝႃႇယူႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် လႃႈလီႁဵတ်းၵႂႃႇၺႃးၼႂ်းဝႃႇ ၶၢၼ်ၸႂ်ၼႃႇပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၸပ်းယေႃးၵႃႇၼႃႇၶၢၼ်ၸႂ်၊ မၢင်ၵေႃႉယၢပ်ႇၸႂ်ၵွပ်ႈၽူဝ် ယၢပ်ႇၸႂ်ၵွပ်ႈမေး ယၢပ်ႇၸႂ်ၵွပ်ႈဢုတ်ႉၸႃႇပိတ်ႉၸေး ယၢပ်ႇၸႂ်ၵွပ်ႈလုၵ်ႈၵွပ်ႈလၢင်း ၸႃႉၸိူဝ်းၼႆႉ တေတၢႆၵေႃႈဢမ်ႇတၢႆ တေႁၢႆၵေႃႈဢမ်ႇႁၢႆ ၶၢၼ်ၸႂ်ယူႇၼႂ်းပၢၼ်ၵူၼ်း ပေႃးလႆႈၽိတ်းပိူင်ႈႁိူင်းၶိူင်ႈ ၼႂ်းတၢင်းၵျၢင်ႉလီၵမ်လီ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉႁဝ်းၶႃႈ။ ၽႂ်ဢမ်ႇလႆႈႁဵတ်းႁင်းႁဝ်း တူဝ်ႁဝ်းၼႆႉဢေႃႈ ၵွပ်ႈပိူဝ်ႈႁဝ်းလႆႈထၢင်ႇလဵၵ်ႉထိူမ်လူင် ဢမ်ႇၵျၢင်ႉဢမ်ႇၵမ်ဢမ်ႇၼပ်ႉယမ် ဢမ်ႇႁူႉၸၵ်းတီႈတႅမ်ႇတီႈသုင် မၼ်းပဵၼ်ၼင်ႇၼႆၶႃႈ။ ၽီၵိၼ်ပဵတ်းဢေႃႈ မိူဝ်ႈၼႆႉ ဢမ်ႇလီတႄႉၸႃႉ သိုဝ်ႉပဵတ်းမႃးလဵင်ႉၶႃႈ။ ပၢႆၽေႃႈဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၼၢင်းယိင်းလၵ်းလႅမ် ၵူၼ်းၸၢႆးပိူၼ်ႈလွၵ်းလႅတ်း ပိူၼ်ႈၵေႃႈဢမ်ႇႁဵတ်းၼႂ်းဝႃႈၼင်ႇၼႆ။ ပိူၼ်ႈတူၺ်းဢၵျၢင်ႉၵၼ် မီးတၢင်းယိူၼ်ႉၵၼ်ႈတေႃႇၵၼ် ၸွႆႈၵၼ်ႁဵတ်းႁၢင်ႈသၢင်ႈပွင် တႃႇတီႈတေပဵၼ်ႁိူၼ်းပဵၼ်ယေး တႃႇတီႈတေပဵၼ်ၽူဝ်မေးၵၼ်ၵႂႃႇၼႃႈ ၼႂ်းဝႃႇၶိူဝ်းတႆးႁဝ်း ငိူင်ႉဝႄႈၼေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈငိူင်ႉဝႄႈ ဢမ်ႇလီႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇဢေႃႈ။ ၵွပ်ႈပိူဝ်ႈဝႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း။ ယၢမ်းပဵၼ်မင်ႇၵလႃႇတႃႇႁဝ်းၶႃႈ တေၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင်ၵေႃႈယဝ်ႉ ယွၼ်းတၢင်းၸွႆႈထႅမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ပူႇၵႄႇပူႇၵၢင်ႉမဝ်ႇၵႃး ႁဝ်းၶႃႈၵဵဝ်ႇၸႃး တေတိူင်ႇပၢင်ႇတေႃႇ ပေႃႈလဵင်ႉမႄႈလဵင်ႉ တၢင်းႁဵတ်းတၢင်းလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တဵဝ်းၼႆႉၵႂႃႇၼႃႈ မီးလွင်ႈတိူင်ႇပၢင်ႇတေႃႇၵၼ် ပၢင်ဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႈၸႃႇသထေး ႁိူၼ်းယေးငိုၼ်းၶမ်းၼမ်သေလႄႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇတေႃႇၵၼ် ႁႄႇလူဝ်ႇ ၶႅမ်ႉၼႃႇ ပဵၼ်ၽွၼ်းလီတင်းသွင်ၽၢႆႇဢႃႈၶႃႈ။ လုၵ်ႈၵိၼ်ၸၢင်ႈၵေႃႈ ဢမ်ႇလႆႈငိတ်ႈမၢပ်ႇမႂ်ၵၼ် ပေႃႈလဵင်ႉမႄႈလဵင်ႉၵေႃႈ ဢမ်ႇၺႃးမၢပ်ႇမႂ်ဢဝ် မၼ်းပဵၼ်ပုၼ်ႈၽွၼ်းလီ ယူႇလူၺ်ႈၵၼ်လႆႈ။ တေဝီႇယၢမ်း ပဵၼ်မင်ႇၵလႃႇတင်းသွင်ၽၢႆႇ။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်ႈမၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ်လႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈ တေၸႃႉၽုၺ်ႇသႅင်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ဢလူဝ်ႇ ၶႅမ်ႉၼႃႇ ၸိုဝ်ႈသဵင်ၶူဝ်းၵုၼ်ႇ တေလိုဝ်းလင်ၵႂႃႇၼႃႈ။ မိူဝ်ႈၼႆႉ သူးတွင်းတိူင်ႇၶႃႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႂ်ႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃးႁဝ်းၶႃႈယူႇဝဵင်းၵဵင်းမႆႇ တႃႇႁဝ်းၶႃႈတေလႆႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ၸိူဝ်းၸႃႉဢဵၼ်းဢၢၼ်းတီႈတေၵႂႃႇ ပုၵ်ႈၸေႃႇၽြႃးပဵၼ်ၸဝ်ႈ တေသၢင်ႈတေလူႇ တေပုၵ်ႈၸေႃႇမႃးဝႆႉ တီႈႁိူၼ်းတီႈယေး ၽူဝ်မေး ဝႆႉပဵၼ်တီႈၵူမ်ႈၵွမ်ႈၼွမ်း ဝႆႉပဵၼ်တီႈၵူဝ်ယမ်ၼပ်ႉယမ် ၵူဝ်းၵႆႇဝိၼ်ႇဝၢႆႇတေၵႂႃႇ ပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်း သၢင်ႇၵၢၼ်းၼႂ်းဝႃႇၵေႃႈယဝ်ႉ သၢင်ႇၵၢၼ်းတႃႇတီႈတေလူႇပဵၼ်ပွႆးၵထိင်ႇၵေႃႈယဝ်ႉ ပေႃးၵႂၢမ်းတၼ်းၶိုတ်းၵေႃႈ မွၵ်ႇလၢတ်ႈတီႈလုၵ်ႈဢွၼ်ႇ တီႈယူႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉႁဝ်းၶႃႈၼေႃႈ။ ၽႂ်ၶႃႈ ၸိူဝ်းၸႃႉတေပဵၼ်ၸဝ်ႈတႃႇၼ ဢဵၼ်းဢၼ်တီႈတေၽိတ်ႈပၢင်း ပူႇၸေႃႇဢဝ်သၢင်ႇၵၢၼ်း မႃးၵူဝ်းၵႂႆႇဝႆႉတီႈၼႃႈၶဵင်ႇၽြႃးၼႂ်းႁိူၼ်းသေလႄႈ တေလူႇဝေႃးၽေႃးၽွင်းယၢမ်း ဝၢႆးဢွၵ်ႇဝႃႇ လိူၼ် 11 ၼႂ်းပွႆးၵထိင်ႇ ပီႈၼွင်ႉႁဝ်းၶႃႈၼေႃႈ တီႈဝဵင်းၵုမ်ၵၢမ် ၸေႇၸုင်ႇယဝ်ႉၶႃႈ။ ပီႈၼွင်ႉတၢင်းသၼ်ပူလေး ၼွင်ၵႅဝ်ႈ ႁၢင်လူင် ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇလၢၼ်ႉမႃးလႆးသမုၼ်ၽႆး ယူႇၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး တီႈမႃးလႆးသမုၼ်ၽႆး သႅင်ႇတီႈပိူၼ်ႈမီးၶူဝ်းလူႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ မႃးပူႇၸေႃႇၶွင်တႄႉတႄႉလႆႈ ၼႂ်းဝဵင်းလမ်းပုၼ်း။ ၸႄႈတွၼ်ႈတၢင်း ၸႄႈတွၼ်ႈလမ်းပုၼ်း မီးႁႂ်ႈပူႇၸေႃႇၵူဝ်းၵႂႆႇၶွင်တႄႉတႄႉ တီႈလဵဝ်ၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း တၢင်းလွႆဢိၼ်းထၼူၼ်း မႃးပူႇၸေႃႇတီႈမႂ်ႇ တီႈၼႂ်းၸွမ်တွင်း တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်းၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်းၼိူဝ် မႄႈ ဢၼ်ၼႆႉၶႃႈ မႄႈတိမ် လၢၼ်ႉသီႇတႃႇၽွၼ်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းလ ဝၼ်းၸၼ်ၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၵူၼ်းဝၼ်းတၼင်းလ ဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး။ ပဵၼ်ၵူၼ်းတၼင်းလ ဝၼ်းၸၼ် ၺႃးဝၼ်းတၼင်းလ ဝၼ်းၸၼ် ပိူၼ်ႈလႄႇၵၼ်သုင်သွင်ၸႂ် ႁၢင်ႈၶိူင်ႈၼုင်ႈၶူဝ်းလဵင်း သီလႅင်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ။ တၼင်းလ ဝၼ်းၸၼ် ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ် သီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်း ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်သွင်ၸႂ် သီပိုင်ႈမၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃးယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီသွမ်ႇထဝ်ႈ သီၶမ်း သီၶွင်။ ဢၼ်ၼႆႉ ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းလ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵႂႃႇဢမ်ႇတၼ်းၶိုတ်းၵေႃႈ ပွင်ႇလႅင်းပၼ်ဢိတ်းၼိုင်ႈၼေႃႈ။ မွင်ၵေႃႉၵႂႃႇယဝ်ႉ ၵႂႃႇၵၢတ်ႇၵႂႃႇၵျႃႇ ဢၼ်ၼႃႇၼႃႇ ပီႈၼွင်ႉႁဝ်းၶႃႈ ပွင်ႇလႅင်းပၼ်လႆႈ တေႁႂ်ႈတပႄးၼႅတ်ႈ ၶိုင်ပွင်ပၼ်ၼေႃႈ။ ပီႈၼွင်ႉမႄႈလိမ်းမႄႈတႅင် ပူႇၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ၸေႇၸုင်ႇယဝ်ႉၶႃႈၼေႃႈ။ မိူဝ်ႈၽုၵ်ႈ ႁဝ်းၶႃႈတေၵႂႃႇပူႇၸေႃႇမႃးဝႆႉထႅင်ႈ ပေႃႈၸေးလေး မိူဝ်ႈၼႆႉတႆႈယဝ်ႉဢေႃႈ။ ႁဝ်းၶႃႈတေတႆႈ ပုၼ်ႈၼိုင်ႈၵေႃႈ တေတႆႈပႅတ်ႈ တေတႆႈဢဝ်ၼႂ်းလိူၼ်မႂ်ႇ။ ဢူဝ်း ၶႃႈႁဝ်းဢမ်ႇၵၢတ်ႇဢမ်ႇၵျႃႇ ဢွၵ်ႇဝႃႇၼႆႉၵေႃႈ တေႁၢင်ႈႁႅၼ်းဝႆႉ ၵူဝ်ဢမ်ႇတၼ်းၶိုတ်းပိူၼ်ႈၶႃႈ။ တႆးၵေႃႉႁဝ်း မွင်ၵေႃႉဢမ်ႇတၼ်းၶိုတ်းပိူၼ်ႈၼေႃႈ။ ၼၼ်ႉၼႃႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵႂၢႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈၼေႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ ပူႇၸေႃႇလႆႈတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ ၸိူဝ်းၸႃႉဢဵၼ်ဢၼ်တီႈတေ ပူႇၸေႃႇၵူဝ်းၵႂၢႆႇ ၾႆးၸပ်းတဵၼ်းတႆႈ ပၼ်ၽူဝ်ပၼ်မေး ပၼ်ၼႃႈႁိူၼ်းတႃယေး တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပီႈပၼ်ၼွင်ႉ ပေႃႈမႄႈၸဝ်ႈၵျေးၸူး ၸိူဝ်းၸႃႉထုၵ်ႇထွင်ႇထုၵ်ႇၶွၵ်ႈ ၺႃးတီႉၺႃးၺွပ်း ႁဵတ်းတေႃႇၵေႃႇမၢၼ် လုၵ်ႈလၢၼ်ပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇ ပဵၼ်ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇဝူတ်ႈၵၢမ်ႇဢုၼ်ႇပိူဝ်ႇ ႁဵတ်းဢၼ်ႁႅင်ႈၵေႃႈ ပဵၼ်ဢၼ်ႁိူဝ်ႉ ပဵၼ်ဢၼ်တူၵ်းတၢင်းလူႉတၢင်းသုမ်းယူႇတႃႇသေႇ ပွင်ႇၸႅင်ႈလႅင်းၼႂ်းၵၢမ်ႇၸတႃႇဝႃႇသၼႃႇႁဝ်းၵေႃႉလဵဝ် လူဝ်ႇထိုင်ၽွင်းယၢမ်း ၵၢၼ်မူၼ်ႉမႄး ၵၢမ်ႇၸတႃႇဝႃႇသၼႃႇ ၶႅမ်ႉလီၼႃႇ တႂ်ႈပႅတ်ႈ ၼႂ်းဝၼ်းတၼင်းလႃး ဝၼ်းၸၼ် ထီႉ 22 လိူၼ် 10 လွင်ႈ 15 ၶမ်ႈ လိူၼ် 10 မူၼ်းၼႃႇ လိူၼ် 10 လပ်းၵၼ်တေႃႇတေႃႇၶႃႈ။ ၼႂ်းလိူၼ် 10 လပ်းၼႆႉ တႂ်ႈပႅတ်ႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ ပေႃးတႂ်ႈပႅတ်ႈၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇသေလႄႈ ပေႃးတႂ်ႈဢဝ်ၶိုၼ်းၵေႃႈ တႂ်ႈဢဝ်ၶိုၼ်း ၼႂ်းဝၼ်းလိူၼ်မႂ်ႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃး ယူႇယၢၼ်ၵႆၼေႃႈ ပေႃးၸေးလေး တေဢွၵ်ႇဝႃႇမိူဝ်ႈလႂ်ၶႃႈလႃႇၼႆႉ လိူၼ် 10 ပေႃးတေလပ်းယဝ်ႉ တေဢွၵ်ႇဝႃႇၵေႃႈ ၺႃးဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 7 ၼႂ်းလိူၼ်ႁူဝ်ထီႉ 10 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 မႂ်ႇ 15 ၶမ်ႈ ၼႂ်းဝၼ်းဢၢင်ႇၵႃႇ ထီႉ 7 ၼႂ်းလိူၼ်ႁူဝ်ထီႉ 10 ၵႅပ်ႉလဵဝ်ၵူၺ်းၶႃႈ။ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်း ႁဵတ်းၵၢၼ်တမ်ႇပႆႇတၼ်းယဝ်ႉ ၵမ်းၵေႃႈလပ်းသိင်ႇထႅင်ႈဢဝ်ဝႃႈ ၼွၼ်းတမ်ႇပႆႇဢိမ်ႇ ၵႆႇပေႃးၶၼ်ဢဝ်ဝႃႈ လူဝ်ႇလုၵ်ႉႁုင်ၶဝ်ႈတဵၵ်းၼမ်ႉထႅင်ႈဢဝ်ဝႃႈ မၼ်းပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉယူႇယၢၼ်ၵႆၵေႃႈ ၶုၵ်းၶူၼ်ႉဝူၼ်ႉ ၼႅတ်ႈႁၢင်ႈႁႅၼ်းဝႆႉၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေလႆႈၵူဝ်းၵႂၢႆႇတႆႈၵၼ် ၵွပ်ႈပိူဝ်ႈဝႃႈ ပိူၼ်ႈတေပုၵ်ႉၸေႃႇၵူဝ်းၵႂၢႆႇတႆႈၵၼ်တင်းၼမ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူႈမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႇမႃးပိုတ်ႇၽူႈယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ၼႂ်းဝဵင်းဝဵင်းႁႅင်ၶႃႈဢေႃႈ။ မႂ်ႇသုင်ၶႃႈ။ ဝၼ်းလီဝၼ်းၼႆႉၶႃႈ။ တေႁဵတ်းသင်လႃႇလုၵ်ႈ။ ၸူးတၢမ်တဵၼ်းၼႆႉၶႃႈဢေႃႈ။ ၵူၼ်းဝၼ်းသင်ၶႃႈလႃႇလုၵ်ႈ။ ဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်း ပုၵ်ႉၸေႃႇၵူဝ်းၵႂၢႆႇတႆႈ ဝၼ်းထီႉ 15 16 သွင်ဝၼ်းၼႃႇလုၵ်ႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ ဢဝ်ဝၼ်းထီႉ 16 15 ၼႆႉ သွင်ဝၼ်းၼႆႉၼေႃႈ။ ဢေႃႈ 15 16 15 16 သွင်ဝၼ်းၼႆႉၼေႃႈ။ ၸေႈလိူင်ဝႆႉၽၢႆႇသၢႆႉ။ ၸေႈလိူင်ဝႆႉၽၢႆႇၶႂႃလုၵ်ႈ။ ဢေႃႈၶႃႈ။ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ၸၢႆးဢူဝ်ႇၶႃႈ။ ဢေႃႈ တီႈၸၢႆးဢူဝ်ႇ မႄႈလဵင်ႉတၢင်းလႂ်လႃႇၼႆႉ။ ၶျူၼ်းပူႇရီႇၼႆႉၶႃႈ။ ဢေႃႈ ယူႇၶျူၼ်းပူႇရီႇ။ သူးတွင်းထိုင်ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လီသေဢွၼ်တၢင်းသေၵဝ်ႇၼႃႈ။ သႃႇထု။ ၶႃႈ မႂ်ႇသုင် မႂ်ႇသုင်။ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဝႆႉၽၢႆႇၶႂႃ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ဝႃႈႁိုဝ်လုၵ်ႈ ဝႃႈႁိုဝ်လုၵ်ႈ။ ၶႃႈ ၶႂ်ႈယွၼ်းထၢမ်ႁႂ်ႈပေႃႈၸေးလေးႁဝ်း သပ်းလႅင်းၼႄပၼ်ဢိတ်းၼိုင်ႈၶႃႈ။ ပေႃးဝႃႈပူၵ်းႁိူၼ်းၼႂ်းလုၵ်ႈလိူၼ် 11 ၼႆႉ ၸွင်ႇမၼ်းတေလႆႈဝၼ်းလႂ်။ လိူၼ် 12 လိူၼ် 12 လုၵ်ႈ ၵႂႃႇပူၵ်းလိူၼ် 12 မူၼ်းၼႃႇ။ ဢေႃႈ ဝၢႆးဢွၵ်ႇဝႃႇ လိူၼ် 12 မူၼ်းၵွၼ်ႇၶႃႈ။ ၼႂ်းလုၵ်ႈ 11 ၼႂ်းလိူၼ် 11 ၼႆႉ 11 ၼႆႉ မၼ်းပဵၼ်ၵိၵ်ႉလုၵ်ႈ။ 11 မၼ်းပဵၼ်ၵိၵ်ႉ မၼ်းပဵၼ်ၼႂ်းဝႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼေႃႈ။ ပူၵ်းႁိူၼ်းမႃး ဢွၵ်ႇဝႃႇ ၵေႃႈဢမ်ႇလႆႈၶႃႈၼေႃႈ ဝၢႆးဢွၵ်ႇဝႃႇ။ မၼ်းၵိုတ်းထႅင်ႈဢိတ်းလဵဝ်လုၵ်ႈ ပႂ်ႉလႆႈယဝ်ႉလႄႈလုၵ်ႈဢိူၺ်း။ ပေႃးလိူၼ် 11 မၼ်းပဵၼ်လိူၼ်ၵိၵ်ႉလုၵ်ႈ ၵမ်ႈၽူဝ်လႆႈယူႇႁိူၼ်း မေးဢမ်ႇလႆႈယူႇႁိူၼ်း ပူၵ်းႁိူၼ်းမႃးယဝ်ႉ ၵမ်ႈၽူဝ်ပၢႆႈပႅတ်ႈ ၵမ်ႈမေးပၢႆႈပႅတ်ႈၼႆ မၼ်းပဵၼ်ၼင်ႇၼႆၼေႃႈ။ ပေႃးၼင်ႇၼၼ် ပူၵ်းလိူၼ် 12 မူၼ်းၼၼ်ႉၼႃႇလုၵ်ႈၼႃႇ။ လိူၼ် 12 မူၼ်းမႂ်ႇ လိူၼ်မႂ်ႇၵေႃႈ ဢမ်ႇပႆႇၸႂ်ႈပႆႇလႆႈၶႃႈၼေႃႈ။ လိူၼ် 12 မူၼ်းၼႆႉၵေႃႈ ဝၢႆးဢွၵ်ႇဝႃႇဢိတ်းလဵဝ်ၵူၺ်းလူး၊ ဝၢႆးဢွၵ်ႇဝႃႇ ဢၼ်ၼႆႉၵူၺ်း လိူၼ်လဵဝ်ၵူၺ်းလုၵ်ႈ။ ဢေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းသၼ်သၢႆးၼႆႉဢေႃႈ။ သၼ်သၢႆး ၸႃႇတိမိူင်းလႂ်။ ၸႃႇတိၶူဝ်လမ်ၶႃႈ။ ပီႈၼွင်ႉၶူဝ်လမ်ၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ၵႆႉဝတ်ႉၽြႃးသိင်ဢေႃႈ။ တီႈဝတ်ႉၽြႃးသိင်ၼေႃႈ။ ယဝ်ႉ ၽူဝ်ႁဝ်း ၶႃႈ ၵိူတ်ႇဝၼ်းဢီႈသင်လႃႇ။ ဝၼ်းၽတ်းဢေႃႈ။ ၸႃႉ သပႃး ပဵၼ်ဝၼ်းတိတ်ႉ။ ၵုသူဝ်ႇၵဝ်ႇၵၼ်လူးၼႆႉ သွင်ၵေႃႉၽူဝ်မေးၼႆႉၼေႃႈ။ ဢေႃႈၶႃႈ။ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ႁဵတ်းတေႃႇၵေႃႇမၢၼ်ႇၶိုၼ်ႈၵႂႃႇၼႃႈ လိူၼ် 12 မူၼ်းၼႃႈလုၵ်ႈ ၶႅမ်ႉၼႃႇၼေႃႈ။ ဢေႃႈ ဢေႃႈၶႃႈ။ ပႂ်ႉလႆႈယူႇယူဝ်ႉၼေႃႈ၊ ၼင်ႇႁဝ်းတေယူႇတေႃႇၸူဝ်ႈတေႃႇပၢၼ်လူး ႁဝ်းဢမ်ႇၸႂ်ႈယူႇမႃးၼႂ်းမိူဝ်ႈၽုၵ်ႈၼေႃႈ။ ၸႂ်ႈဢေႃႈ။ ၶႃႈဝႃႈ တေၶႂ်ႈႁႂ်ႈၸဵဝ်းၼင်ႇၼၼ်ၵေႃႈ လိူၼ် 12 မႂ်ႇ 1 ၶမ်ႈ 2 ၶမ်ႈ 3 ၶမ်ႈ ၸိူဝ်းၼႆႉ တေပႆႇလႆႈၶႃႈၼေႃႈ။ ပေႃးမူၼ်းၼႆႉ ပိူၼ်ႈႁွင်ႉဝႃႈ လိူၼ်မၼ်းႁိူဝ်ႈလုၵ်ႈ လေႃးၵီႇယ လေႃးၵုတ်ႉတရ မၼ်းတေလီတေၵျႃႉလုၵ်ႈၼေႃႈ။ မၼ်းတေပဵၼ်ပုၼ်ႈၽွၼ်းလီတႃႇတူဝ် ၼႂ်းၸၢတ်ႈပၢၼ်ႁဝ်းမဝ်ႇၵႃႈလုၵ်ႈ၊ မၼ်းတေလီထိုင်တေႃႇပေႃးလုၵ်ႈလၢင်းလုၵ်ႈလၢၼ်ႁဝ်းပုၼ်ႉထႅင်ႈၼေႃႈ။ ဢေႃႈ ဢေႃႈ ဝၼ်း လုၵ်ႈဝၼ်းႁင်ၵေႃႈဢမ်ႇလႆႈၶႃႈၼႄႇ ၼႂ်းလိူၼ် 11 ၼႆႉ။ 11 ၼႆႉ ပိူၼ်ႈလႄႇၵၼ်လႃးလႃးလုၵ်ႈ။ ၵူၺ်းၼႃႇဝႃႈ ပေႃးၽႂ်လႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇၼႆၵေႃႈ ၵႆႉၺႃးၼင်ႇတီႈဝႃႈၼၼ်ႉၼႃႇ ၼႃႈႁိူၼ်းၵႆႉတႅၵ်ႇယၢႆႈ ဢမ်ႇလႆႈယူႇၵၼ် ၽူဝ်ယူႇမေးဢမ်ႇယူႇ မေးယူႇၽူဝ်ဢမ်ႇယူႇၼၼ်ႉၼေႃႈ။ ဢမ်ႇၼၼ် လူႉႁၢႆတၢႆပႅတ်ႈၵၼ်ၼႆ ဢမ်ႇၸပ်း ဢမ်ႇၼၼ်ၵေႃႈ ၸပ်းယေႃးၵႃႇၶၢၼ်ၸႂ်ၼႆ ၸိူင်ႉၼႆ ပေႃးထုင်းႁဝ်းၼေႃႈ။ ဢေႃႈ ၶမ်ႈ မီးတႆးၵေႃႉၶႃႈ မၼ်းဝႃႈၵိူတ်ႇဝၼ်းသဝ်ၼႃႇ ဝႃႈမီးၶႃသွင်ၵေႃႉ မႄႈလုၵ်ႈၵူၺ်းၼၼ်ႉတႄႉ မၼ်းပဵၼ်ပေႃႈမၢႆႈ မႄႈမၼ်းတၢႆပႅတ်ႈ မီးၶႃသွင်ၵေႃႉပေႃႈလုၵ်ႈ ဢၼ်ၸိုဝ်ႈမၼ်းၵူၼ်းဝၼ်းသဝ်ၼႆၶႃႈ ဝႃႈ ထၢမ်တူၺ်းပၼ်ပႃးဢိတ်းၼိုင်ႈလူး ၵူၼ်းၼႂ်းလိူၼ် 11 ၼႆႉ တေလႆႈဝၼ်းလႂ်ၼႆ ဝႃႈ ဢၼ်ၼၼ်ႉၵေႃႈဢမ်ႇလႆႈၶႃႈၼေႃႈ ဝၼ်းသဝ်ၵေႃႈဢမ်ႇလႆႈ။ ပႂ်ႉလိူၼ် 12 ဢႃႈလုၵ်ႈ လိူၼ် 12 ဢဝ်ၼႃႈ။ ၼိုင်ႈမၼ်းပဵၼ်ဝၼ်းၸၼေႇ ဝၼ်းသဝ် သမ်ႉၶႅၼ်းၼႃႇ မိူဝ်းၼႃႈမၼ်းၵေႃႈတေၽၢၼ်တၢင်းႁၵ်ႉတိၵ်းတိၵ်းဢႃႈ ပေႃးမၼ်းႁဵတ်းထႅင်ႈၺႃးလိူၼ် 11 လိူၼ်ၵိၵ်ႉထႅင်ႈၼေႃႈ။ ပေႃးဝႃႈမိူဝ်ႈလဵဝ်ၼႆႉ ပီၼႆႉလိူၼ် 12 ၼႆႉ ဢလူဝ်းလူဝ်း မၼ်းတေၵႂႃႇၼႆႉ လိူၼ် 12 မူၼ်းၶႅမ်ႉၼႃႇ ပီၼႆႉၼႃႇ။ ဢေႃႈ ဢဝ်ဝၼ်း လုၵ်ႈဝၼ်းသဝ်ၵေႃႈ တွင်ႈပုၵ်းၼႂ်းလိူၼ် 12 မိူၼ်ၵၼ်ၶႃႈၼေႃႈ။ ပုၵ်းၼႂ်းလိူၼ် 12 ပုၼ်ႉၼႃႇလုၵ်ႈၼႃႇ။ ဢေႃႈ။ လၢတ်ႈမၼ်းၼင်ႇၼၼ် ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထႅင်ႈ တေသပ်းလႅင်းၼႄပၼ်ထႅင်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၼၼ်ႉၼႃႇ ၼင်ႇၼႆ ပွင်ႇၸႂ်ၼေႃႈ လုၵ်ႈၼေႃႈ ယိူၼ်ႉလႆႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁၢင်ႈႁႅၼ်းဝႆႉ ငိုၼ်းၼမ်ၼမ်။ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇလုၵ်ႈ မႂ်ႇသုင်။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယမင်ႇၵလံ တွႆႇတသ ဢိသိင်ႇ တယိင်ႇသု သတိဝၵႃႇ သုတ်ႉထႃႇၼင်ႇ ၼတိၵတ်ႉသၼ်ႇတိ ဢထတိသင်ႇသ မင်ႇၵလံ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼင်ႇ သပ်ႉပလေႃးၵႁိတတႃႇယ မင်ႇၵလင်ႇ တံႇပၼႃႇမႁေ။ ဢေႇဝမေႇ သုတင်ႇ ဢေႇၵင်ႇ သမယင်ႇ ၽၵဝႃႇ သႃႇဝတိယင်ႇ ဝိႁရတိ ၸေႇတဝၼေ ဢၼႃႇထပိၼ်ႇတိၵသ ဢႃႇရမေႇ ဢထၵေႃး ၺတရႃႇ တေႇဝတႃႇ ဢၽိၵတႃႇယ ရတိယ ဢၽိၵၼ်ႇတဝၼ ၸေႇဝရၵ်ႉၵပင်ႇ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ၽၵဝႃႇ တေႇၼုပသင်ႇၵမိ ဢုပသင်ႇၵမိတွႃႇ ၽၵဝၼ်ႇတင်ႇ ဢၽိဝႃႇတေတွႃႇ ဢေႇၵမၼ်ႇတင်ႇ ဢထႃႇသိ။ ဢေႇၵမၼ်ႇတင်ႇ တိတႃႇၵေႃး သ တေႇဝတႃႇ ၽၵဝၼ်ႇတင်ႇ ၵတႃႇယ ဢသပႃႇသိ။ ပႁု တေႇဝႃႇ မၼုသ်ႉသ သ မင်ႇၵလႃႇၼိ ဢသိင်ႇတယုင်ႇ ဢၵင်ႇၵမႃႇၼႃႇ သုတ်ႉထႃႇၼင်ႇ ပျူႁိ မင်ႇၵလမုတ်ႉတမင်ႇ။ ဢသေႇဝၼႃႇ သ ပႃႇလႃႇၼင်ႇ ပၼ်ႇတိတႃႇၼၼ်ႇ သ သေႇဝၼႃႇ ပူႇၸႃႇ သ ပူႇၸၼီႇယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ပတိရူႇပတေႇသဝႃႇသေႃး သ ပုပ်ႉပေႇ သ ၵတပုၺ်ႇၺတႃႇ ဢတ်ႉတသမႃႇပၼိထိ သ ဢေႇတမင်ႇၵလမုတ်ႉတမင်ႇ။ ပႁုသိသၼ်ႇသ သိပၼ်ႇသ ဝိၼယေႃး သ သုသိၵ်ႉၶိတေႃး သုၽႃႇသိတႃႇ သ ယႃႇဝႃႇသႃႇ ဢေႇတမင်ႇၵလမုတ်ႉတမင်ႇ။ မႃႇတႃႇပိတု ဢုပထႃႇၼင်ႇ ပုတ်ႉထထရသ သင်ႇၵႁေႃး ဢၼႃႇၵုလႃႇ သ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမင်ႇ။ တႃႇၼၼ်ႇသ ထမ်ႇမၸရိယႃႇ သ ၺႃႇတၵႃႇၼၼ်ႇသ သင်ႇၵႁေႃး ဢၼဝဇ္ဇႃႇၼိ ၵမ်ႇမႃႇၼိ ဢေႇတမင်ႇၵလမုတ်ႉတမင်ႇ။ ဢႃႇရတိ ဝိရတိ ပႃႇပႃႇ မဇ္ဇပႃႇၼႃႇ သ သင်ႇယမေႃး ဢပမႃႇတေႃး သ ထမ်ႇမေႇသု ဢေႇတမင်ႇၵလမုတ်ႉတမင်ႇ။ ၵႃႇလဝေႃး သ ၼိဝႃႇတေႃး သ သၼ်ႇတုတ်ႉတိ သ ၵတိၺ်ႇၺုတႃႇ ၵႃႇလေႇၼ ထမ်ႇမသဝၼင်ႇ ဢေႇတမင်ႇၵလမုတ်ႉတမင်ႇ။ ၶၼ်ႇတီႇ သ သေႃးဝသႃႇ သ တႃႇ သမၼႃႇၼၼ်ႇ သ ဒသ်သၼင်ႇ ၵႃႇလေႇၼ ထမ်ႇမသၵ်ႉၵသႃႇ ဢေႇတမင်ႇၵလမုတ်ႉတမင်ႇ။ တပေႃး သ ပြမ်ႇမၸရိယၼ်ႇ သ ဢရိယသၸ်ႉၸႃႇၼ ဒသ်သၼင်ႇ ၼိပ်ႉပႃႇၼသၸ်ႉၸိၵရိယႃႇ သ ဢေႇတမင်ႇၵလမုတ်ႉတမင်ႇ။ မုတ်ႉတသ်သ လေႃးၵထမ်ႇမေႇႁိ စိတ်ႉတင်ႇ ယသ်သ ၼ ၵမ်ႇပတိ ဢသေႃးၵင်ႇ ဝိရၸင်ႇ ၶေႇမင်ႇ ဢေႇတမင်ႇၵလမုတ်ႉတမင်ႇ။ ဢေႇတႃႇတိသႃႇၼိ ၵတဝႃႇၼ သပ်ႉပတႃႇ မပရႃႇၸိတႃႇ သပ်ႉပတ သေႃးတိင်ႇ ၵတ်ႉသၼ်ႇတိ တင်ႇ တေသင်ႇ မင်ႇၵလမုတ်ႉတမင်ႇ။ မင်ႇၵလသုတ်ႉတင်ႇ ၼိထိတင်ႇ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ မင်ႇၵလႃႇသုၶႃႈ ႁႂ်ႈမီးမင်ႇၵလႃႇ တႃႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယုမ်ႇယမ်တႄႉ ၼပ်ႉယမ်တႄႉ လႆႈလႆႈၽၢတ်ႇ လႄႈၵေႃႈ လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်သွင်လၵ်းသွင်သြႃႇ သမ်ႇမႃႇသၢႆၶၢဝ် ပေႃႇၸရေႇၽၢၼ်ၶဝ် တႄႉတႄႉမႃး ၵူႈၵႆႇၽႂ်ၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ ႁႂ်ႈလႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်းလိူဝ်ၼုင်ႈ လိူဝ်ဝၢႆႇလိူဝ်ၵႂႃႇလိူဝ်ပႆ လိူဝ်ၵိၼ်လိူဝ်ယမ်ႉမဝ်းၵႃး တင်းၵဵဝ်ႇၸႃႇတႃႇတီႈတေလႆႈသၢင်ႈ တႃႇၼ သီႇလ ၽႃႇဝၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ သိၼ် သမႃႇထိ ပိင်ႇၺႃႇၵေႃႈ ႁႂ်ႈၸေႇၸုင်ႇတဵမ်ထူၼ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈ တၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႈ ၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ဢလူဝ်းလူဝ်း ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆး တီႈလဵဝ်ၼႂ်းဝဵင်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႉ ၶၢႆပဵတ်ႉ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃးဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆ တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆးၵႂႃႇပုၵ်ႈၸေႃႇလႆႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ႇၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပၢႆပေႃးၵမ်ႇၸႃႇတႃႇ ဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ်ဢၼ်ဝႃႈၼၼ်ႉ ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉၶႃႈ။ သိုဝ်ႉဝၼ်းပွၵ်ႉတႃႇႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ပွၵ်ႉတႃႇႁူးၵၢင်ဝၼ်း။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ လူႇပေႃႇၸေးလေး တေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ဢေႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသူၺ်လႄႈ လမ်းပၢင်း တေလႆႈတွင်ႈထၢမ်ၵၼ်မႃး။ ပီႈၼွင်ႉမႄႈသူၺ်လႄႈ ဝႃႈဝီႇလွႆၸၢင်ႉၼႆႉ ပုၵ်ႈၸေႃႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ် မႁႃႇရၢတ်ႈ တီႈမႄႈၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်ႉသႂ် တီႈပိူၼ်ႈၶၢႆ ပီႇၸေႇ ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ဝဵင်းလမ်းပၢင်း ပုၵ်ႈၸဝ်ႈၵူဝ်းၵႆႇလႆႈၼႂ်းဝဵင်း တီႈသႅင်မႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃးတႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇၵၼ် သိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ႈၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈသင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ်ၵေႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶၢဝ် သီၽိူၵ်ႇ သီလိူင် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶွင်ႇ သီလႅင်ၼႆႉ သွမ်ႇထဝ်ႈသွမ်ႇၼုမ်ႇၼႆႉ မူၼ်ႈထဝ်ႈမူၼ်ႈၼုမ်ႇၼႆႉ သီၶဵဝ်ထဝ်ႈၶဵဝ်ၼုမ်ႇၼႆႉ ဢူဝ်း ၸႃႉၸိူဝ်းၼႆႉၶႃႈ။ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶႄႇၶႃႈ ပိူၼ်ႈၵိၼ်ၼမ်ႉမူတ်းၼမ်ႉသႂ်သၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ။ ပိူၼ်ႈဢွၵ်ႇတၢင်းၼႃႈႁိူၼ်းၼႃႇ ပိူၼ်ႈဢွၵ်ႇတၢင်းလင်ႁိူၼ်း တၢင်းၶၢင်ႈႁိူၼ်း ပိူၼ်ႈၵျွၵ်ႉဢွၵ်ႇၽၵ်းတူပတႅင်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢွၵ်ႇတၢင်းၽၵ်းတူၼႃႈႁိူၼ်း ၵူမ်ႈၵွမ်ႈၼွမ်းဝႆႈတေႃႇၽြႃးၼႂ်းႁိူၼ်း ၵူမ်ႈၵွမ်ႈၼွမ်းဝႆႈၸဝ်ႈ တေႃႇၸဝ်ႈတီႈၸဝ်ႈႁေႃၸဝ်ႈႁိူၼ်း ၽီႁေႃၽီႁိူၼ်းယဝ်ႉ ၵိၼ်ၼမ်ႉသၢမ်ဢိုၵ်း ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ၺႃးဝၼ်းဢၢင်ႇၵႃႇ ၶိူဝ်းတႆးႁဝ်းလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ႇဢေႃႈ ပေႃႈၸေးလေး ႁဝ်းၶႃႈၵႂႃႇၵမ်းၼႆႉတႄႉ မွင်ပွၵ်ႈၵေႃႈ 20 ၸုမ်ႇ 30 ၸုမ်ႇၶႃႈ။ ၵႂႃႇၵမ်းၼႆႉၵေႃႈ ဢူဝ်း ႁိမ်းႁွမ်းႁဝ်းၶႃႈၵေႃႈ ပိူၼ်ႈႁႂ်ႈပုၵ်ႈၸေႃႇမႃးဝႆႉပၼ်ပႃး ၵျွင်းဝတ်ႉၽြႃးသိင်ႇၶွင်တႄႉတႄႉ ယူႇၼႂ်းၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သင်ႇၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၸေႇၸုင်ႇယဝ်ႉၼေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 16 ၼႂ်းလိူၼ်ႁူၺ်တီႈၵဝ်ႈ ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်10 လွင်ႈ 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်းထႅင်ႈဝၼ်းၼိုင်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ။ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယပုၼ်ႉၶႃႈ။ ၵူၺ်းၼႃႇဝႃႈ ဢူဝ်း မၼ်းၵႆၼႃႇၼေႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ပိူၼ်ႈႁႂ်ႈၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ၊ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ ယဝ်ႉၵေႃႈ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇလႆႈ ၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢလူဝ်း တိုၵ်ႉၵႂႃႇပူႇၸေႃႇမႃး မိူဝ်ႈၼႆႉ မိူဝ်ႈၼႆႉ ဢမ်ႇတၼ်းတႆႈ ပေႃးၸေးလေးတေတႆႈ မိူဝ်ႈၽုၵ်ႈၵၢင်ၼႂ် တဵမ်ၸဝ်ႉ ၸွင်ႇလႆႈၶႃႈ။ လႆႈလီဢေႃႈ ပီႈၼွင်ႉႁဝ်းၶႃႈ မွင်ၵေႃႉယူႇယၢၼ်ၵႆၼေႃႈ တိုၵ်ႉၵႂႃႇပူႇၸေႃႇမႃး တေတႆႈ မိူဝ်ႈၽုၵ်ႈၵၢင်ၼႂ် တဵမ်ၸဝ်ႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈလီၼႃႇၶႃႈ။ ၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈၶႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇထီႉ 16 ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ဢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလႄႇဢမ်ႇလီတေၸႃႉ ႁဵတ်းမႄးယႃႈ ၶႂၢၵ်ႈသွင်ၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႇဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၶဵင်ႇ မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈ ၽူႈမီးပိင်ႇၺႃႇၺၢၼ်ႇ ၽူႈၶႅၼ်ႇလူင်ႉလႅၼ်ႇ ဢမ်ႇလႄႇဢမ်ႇလီတေၸႃႉ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆး ဢမ်ႇလီတေၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်ႉလွင်ႈၵႃႈ ပၢၼ်ၵူၼ်းႁဝ်းၶႃႈတေၸႃႉ ႁေႃလေႃႉႁေႃၵႃႉ ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ၽုၺ်ႇပၢင်လိၵ်ႈပၢင်တြႃး ပိင်ႇၺႃႇထိုင်ၶႃႈ လွင်ႈပိင်ႇၺႃႇ လီငိူင်ႉဝႄႈ မိူဝ်ႈၽုၵ်ႈၼႆႉၶႃႈ။ ၶွၼ်ႇၽႂ်ပၢႆးႁွင်ႉၶွၼ်ႇ ၶွၼ်ႇပႆႇမႃးၶႃႈ။ ၽီၵိၼ်မူဢေႃႈ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ ငိူင်ႉဝႄႈယိူၼ်ႉဝႆႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇၶႃႈ ပဵၼ်ဝၼ်းႁႅင်းၶႃႈ။ သိုဝ်ႉသတ်းလဵင်ႉလႆႈလီ ငိူင်ႉဝႄႈ မူမဵဝ်းလဵဝ်ၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်ႇတေႃႇတၢင်း တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းၶွင် ပုၵ်းတင်ႈၶွင်ႁဝ်းမဝ်ႇၵႃး ၶိင်ႇၼႃႇလီႇၵွင်မွင်းယၢမ်း ၶိတ်ႉတူၵ်းၺႃး ၼင်ႇပႃႇၸဵတ်ႉၸိဝ ၽိတ်ႉၸၵၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ မီးလွင်ႈၶေႉၶဵင်ႇ ၵူဝ်းၵႆႇၽႆးၸပ်းတဵၼ်းတႆႈ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႉ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လၢတ်ႈၸဝ်ႈတီႈၸဝ်ႈတၢင်းပႃး ၶႅမ်ႉၼႃႇၶႃႈ။ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ် လႆႈလီၶႃႈ။ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ထႅင်ႈ ပဵၼ်ဝၼ်းဢမရိသၸုၵ်ႉၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ပုၺ်ႇသႅင်ႇ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉၵေႃႈယဝ်ႉ ၵပ်းသိုပ်ႇတေႃႇၽူႈယႂ်ႇၵူၼ်းလူင်ၵေႃႈယဝ်ႉ ပူႇၵႄႇပူႇၵၢင်ႉ ဢုၵ်ႉၵထ သြႃႇသမႃးၵေႃႈယဝ်ႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်တႃး သီႇသူပ်းပႃး ၶႅမ်ႉၼႃႇၶႃႈ။ သူးတွင်းတိူင်ႇဢွၼ်တၢင်း တီႈတေဢွၵ်ႇႁိူၼ်းပႃးၼေႃႈ။ ဢူဝ်း ပၢႆပေႃးပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈထႅင်ႈ ဢၵျူဝ်းၼမ်ႉတွၼ်းၽွၼ်းလီ တေလႆႈမိူၼ်ၼင်ႇ ဢႃႇၼႃႇၶွင်လႃႇၸႃႇ တေလႆႈဢုပ်ႉပိူင်ႇဝၢၼ်ႈမိူင်းၶႃႈ။ သၢႆၶူၼ်ႁူဝ်လႆႈၶႃႈ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵၢင်ၼႂ်ၵေႃႈ ဢဝ်ဢၼ်ၼႆႉၶႃႈ ဢွၼ်တၢင်း 9 မူင်းၵၢင်ၼႂ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈဢေႃႈၼေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်ႉၽွၼ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ သၼ်ႇတႃႉၵၢင်ၸႂ် တီႈပၢတ်ႈထၼႃႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ်ၼၼ်ႉၵေႃႈ ၸဵဝ်းလႆႈတဵမ်ထူၼ်ႈ ၸေးၸုင်ႇသေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ တီႈႁဝ်းၶႃႈမီးတၢင်းသတ်ႉထႃး တီႈႁဝ်းၶႃႈမီးတၢင်းၸေႇတၼႃႇ ၸဵမ်ၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃးၶိင်း တၢင်းယိင်းလႄႈၸၢႆး လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ သၼ်ႇတႃႉၵၢင်ၸႂ် ၶႂ်ႈလႆႈ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး ဢၼ်ဝႃႈၼၼ်ႉၵေႃႈ ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈႁႂ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႈ သျႃးမျွၵ်ႈ ထွၵ်ႈ သျႃးထွၵ်ႈ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ ကရဏီယမတ္တကုသလေန ယန္တသန္တံ ပတ္တံ ဘိသမေဇ သဗ္ဗဝုဇူ စ သုဟုဇူ ဇ သုဝစော ဇ မုဒု အနတိမာနီ သန္တုဿကော ဇ သုဗလော ဇ အပခိစ္စော ဇ သလဝကဝတ္တိ သန္တိန္ဒြိယော ဇ နိပါကော ဇ အပဂဗ္ဗော ကုလေသွနနုခိတော နာ ဇ ဂုတ္တမဇလေ ကိဉ္စီ ယေန วิญญู ပရိဥပဝတေယုံ သုခိနော ဝ ခေမိနော ဟောန္တု သဗ္ဗသတ္တာ ဘဝန္တု သုခိတ္တာ ယေ ကေ စိ ပ န ဗုတ္တိ တသ ဝ ထႃဝရႃ ဝ နဝသေသ တီဃာ ဝါ ယေ ဝ မဟန္တာ မဇ္ဈိမာ ရစ္ဆကာ အနုဂဒူရာ တိဋ္ဌာ ဝါ ယေ ဝ အတိဋ္ဌာ ယေ ဝ ဒူရေ ဝသန္တိ အဝိဒူရေ ဘူတာ ဝါ သမ္ပဝေစီ ဝ သဗ္ဗသတ္တာ ဘဝန္တု သုခိတ္တာ။